မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၾၢင်ႁၢင်ႈၵူၼ်းၵေႃႉဢၼ်ဢမ်ႇမီးဝူတ်ႈမီးၵၢမ်ႇၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၼေႃႈ၊ ၾိင်ႈယၢမ်ႈၵေႃႈဢမ်ႇမိူၼ်ၵၼ်၊ ပၢႆးဝူၼ်ႉ လၢႆးႁဵတ်းသၢင်ႈ ပႃးၸဵမ်လွင်ႈဝႆႉဝၢင်းၸႂ် လႄႈၸိူဝ်းၼႆႉၼႆၶႃႈဢေႃႈ။ တွၼ်ႈတႃႇၵူၼ်းၵေႃႉဢၼ်ဢမ်ႇမီးဝူတ်ႈၵၢမ်ႇၵိုၵ်းတူဝ်ၼၼ်ႉ ႁဝ်းၶႃႈသမ်ႉတေၾၢင်ႉတူၺ်းလႄႈၸိူင်ႉႁိုဝ်ၼႆၼေႃႈ။ ၶေႃႈထီႉၼိုင်ႈၶႃႈ ၶဝ်တေပဵၼ်ၵူၼ်းၸႂ်ၵတ်းၸႂ်ယဵၼ်ၼေႃႈ၊ ၶဝ်တေဢမ်ႇပဵၼ်ၵူၼ်းဢၼ်ၸႂ်ၸႃႉ ၸႂ်လမ်ငၢႆႈ တေႃးသႃႉယႂ်ႇ ၸိူင်ႉၼႆ ၶဝ်တေဢမ်ႇပဵၼ်ၶႃႈ။ ၶဝ်တေဢမ်ႇၶႄႉၶႅင်ႇတၢင်းၽႂ်ၼႆၼေႃႈ၊ ၶဝ်တေဢမ်ႇဢူတ်ႇဢမ်ႇၸႂႃးၶႃႈ။ မၢင်ၵေႃႉၼႆႉၼႆႉ မီးဢမ်ႇမီးတႄႉၵေႃႈဢမ်ႇႁူႉၼေႃႈ၊ ၶတ်းၸႂ်ႁဵတ်းၵူႈလၢႆးတၢင်း ပိူဝ်ႈတႃႇဢူတ်ႇၸႂႃးၼႄပိူၼ်ႈ ဢမ်ႇဝႃႈတေပဵၼ် လွင်ႈၼမ်ႉၵတ်ႉတၢင်းၶႅၼ်ႇ လွင်ႈငိုၼ်းတွင်း ပႃးၸဵမ်လွင်ႈ လၢႆလၢႆၸိူဝ်ႉလၢႆလွင်ႈ ၶဝ်တေဢုပ်ႇယႂ်ႇဢုပ်ႇလူင် ပိူဝ်ႈတႃႇၸႂႃးၼႄပိူၼ်ႈ ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ၵူၼ်းတီႈဢၼ်ဢမ်ႇမီးဝူတ်ႈၵၢမ်ႇၼႆႉ ၶဝ်တေဢမ်ႇသူၼ်ၸႂ်လႄႈ တေဢမ်ႇပေႃးဝူၼ်ႉၼမ်ၶမ်ၸႂ်ၸွမ်းၵႂၢမ်းလၢတ်ႈၶွင်ပိူၼ်ႈၼႆၼေႃႈ။ မၢင်ၵေႃႉၼႆႉၼႆ ပေႃးဝႃႈပိူၼ်ႈလၢတ်ႈ ပိူၼ်ႈသႄႉ ပိူၼ်ႈသွမ်း ပိူၼ်ႈဝႃႈႁဵတ်းၸိူင်ႉၼၼ်လႄႈၸိူင်ႉၼႆလႄႈၼႆ ၶဝ်ၵေႃႈတေၸႂ်မႆႈၸႂ်ႁွၼ်ႉသေၵေႃႈ လႅၼ်ႈၸွမ်းႁဵတ်းၸွမ်းၶေႃႈၵႂၢမ်းလၢတ်ႈပိူၼ်ႈ ဢမ်ႇသင်ထုၵ်ႇၵေႃႈ ၺႃးပိူၼ်ႈယွၵ်ႇလႅၼ်ၵႂႃႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တွၼ်ႈတႃႇၵူၼ်းတီႈဢၼ်ဢမ်ႇမီးဝူတ်ႈၵၢမ်ႇတႄႉၵေႃႈ ၶဝ်တေၼိမ်ၼိမ်ၸိူင်ႉၼႆၵူၺ်းၼႆၼေႃႈ။ ပိူၼ်ႈလၢတ်ႈၸႃႉၵေႃႈ ဢမ်ႇၵိုင်ႉၵၢင်ႉၶီ၊ ပိူၼ်ႈလၢတ်ႈလီၵေႃႈ ဢမ်ႇၵိုင်ႉၵၢင်ႉယုမ်ႇ၊ ၶဝ်တေမီးလွၵ်းၸုၵ်းတူဝ်ၸဝ်ႈၵဝ်ႇႁင်းၶဝ်ၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼေႃႈ။ ၶဝ်တေဢမ်ႇၵဵပ်းလွင်ႈလဵၵ်ႉလဵၵ်ႉလွၵ်ႉလွၵ်ႉ ဢၼ်ဢမ်ႇမီးၽွၼ်းလီၼႆႉ ဝႆႉတီႈၼႂ်းၸႂ်ၼႆၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ ၵူၼ်းမၢင်ၵေႃႉၼႆႉ ပေႃးဝႃႈထုၵ်ႇၺႃးပိူၼ်ႈဝႃႈ ပိူၼ်ႈသႄႉ ပိူၼ်ႈလႃႇ ဢမ်ႇၼၼ်ၵေႃႈ ပိူၼ်ႈႁဵတ်းႁႂ်ႈတိူဝ်ႉၸႂ်သေလွင်ႈလွင်ႈ ပေႃးဝႃႈၼႆၸိုင်ၼႆ ၶဝ်တေၵဵပ်းသိမ်းပႅင်းဝႆႉ ပဵၼ်လၢႆလိူၼ်လၢႆပီ။ မၢင်ၵေႃႉၼႆႉ ၵဵပ်းသိမ်းပႅင်းဝႆႉပဵၼ် 10 ပီ 20 ပီ တေႃႇၸူဝ်ႈသုတ်းပၢၼ်လႄႈ ႁဵတ်းၸိူင်ႉၼႆၵေႃႈမီးၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းတီႈဢၼ်ဢမ်ႇမီးဝူတ်ႈၵၢမ်ႇၶဝ်တႄႉၵေႃႈၼႆ ၶဝ်တေပွႆႇဝၢင်းၶႃႈ။ ၶေႃႈၵႂၢမ်းတီႈဢၼ်ဝႃႈ မၼ်းဢမ်ႇမီးၽွၼ်းလီသင်ၼႆၼၼ်ႉ ၶဝ်တေဢမ်ႇၵဵပ်းဝႆႉတီႈၼႂ်းၸႂ်ၼႆၶႃႈၼေႃႈ။ ၶဝ်တေပႆၵႂႃႇတၢင်းၼႃႈ ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၶႃႈဢေႃႈၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ၶဝ်တေယူႇၸွမ်းလွင်ႈပဵၼ်တႄႉ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ မၢင်ၵေႃႉတေဝူၼ်ႉၸွမ်း တေၼႅင်ႇၸႂ်ၸွမ်းလွင်ႈဝၼ်းလင်၊ မၢင်ၸိူဝ်းၵေႃႈ မႆႈၸႂ်ဢၼႃႇၵၢတ်ႈ တီႈဢၼ်ဢမ်ႇမႃးထိုင်တိူဝ်ႉ ႁဵတ်းၼႆၼေႃႈ။ ဢၼႃႇၵၢတ်ႈၼႆႉ တေပဵၼ်ႁိုဝ် မီးၸိူင်ႉႁိုဝ်ၼႆၼၼ်ႉတႄႉ ယင်းဢမ်ႇပႆႇႁူႉၼေႃႈ။ ၵူၺ်းၵႃႈဝႃႈ လွမ်မႆႈဢူၵ်းမႆႈၸႂ်ၸွမ်းယူႇယဝ်ႉ ႁဵတ်းၼႆ။ တွၼ်ႈတႃႇၵူၼ်းတီႈဢၼ်ဢမ်ႇမီးဝူတ်ႈမီးၵၢမ်ႇၶဝ်တႄႉၵေႃႈ ၶဝ်တေဢမ်ႇပေႃးဝူၼ်ႉၼမ်ၼႂ်းတွၼ်ႈၼႆႉၼႆဢေႃႈ။ ၵူၺ်းၵႃႈဝႃႈ ၶဝ်တေယွမ်းႁပ်ႉလွင်ႈတႄႉသေၵေႃႈ ယူႇၸွမ်းငဝ်းလၢႆးၼႂ်းဝၼ်းမိူဝ်ႈၼႆႉလႄႈ ႁဵတ်းႁႂ်ႈဝၼ်းမိူဝ်ႈၼႆႉ လီတီႈသုတ်း ႁဵတ်းၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်တေပဵၼ်ၵူၼ်းတီႈဢမ်ႇၵႂႃႇၼႄးပိူၼ်ႈ ဢမ်ႇၼႄးတူဝ်ၸဝ်ႈၵဝ်ႇၼေႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉ ၽႂ်ၽႂ်ၵေႃႈၸၢင်ႈလၢတ်ႈၽိတ်း ႁဵတ်းၽိတ်းလႆႈၼေႃႈ။ ပိူၼ်ႈၵေႃႈလၢတ်ႈၽိတ်းလႆႈ ႁဵတ်းၽိတ်းလႆႈ တူဝ်ႁဝ်းၵေႃႈမိူၼ်ၵၼ်ယဝ်ႉၼႆဢေႃႈ။ ပေႃးဝႃႈလႆႈလၢတ်ႈၽိတ်း ဢမ်ႇၼၼ်ၵေႃႈ ႁဵတ်းၽိတ်းႁႃႉသင်ႁႃႉၼႆ တႅၼ်းတီႈတေၵုမ်ႇၸလမ်လႄႈ သႄႉၼႄးၵၼ်ၵႂႃႇၵႂႃႇမႃးမႃးၼၼ်ႉၼႆ ႁႃလၢႆးတၢင်းၵႄႈလိတ်ႈၶႃႈၼေႃႈ။ ၼင်ႇႁိုဝ်တေဢဝ်ႁဵတ်းပဵၼ်တွၼ်ႈသွၼ်ႁေ မိူဝ်းၼႃႈ ၼင်ႇႁိုဝ်တေဢမ်ႇပဵၼ်ထႅင်ႈၼၼ်ႉၼႆ ၶဝ်တေၸႂ်ႉလွၵ်းလၢႆးၸိူင်ႉၼၼ်ၼႆၼေႃႈ။ ၶဝ်တေၶဝ်ႈၸႂ်ဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းၸၢင်ႈၵိူတ်ႇၶိုၼ်ႈ မၼ်းၸၢင်ႈပဵၼ် မၼ်းၸၢင်ႈလႅၵ်ႈလၢႆႈလႆႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ၶဝ်တေႁဵတ်းၼႃႈတီႈပုၼ်ႈၽွၼ်းၶဝ် တဵမ်တဵမ်ထူၼ်ႈထူၼ်ႈ ၵူၺ်းၵႃႈဝႃႈ ၶဝ်တေဢမ်ႇၸပ်းၸွႆး ပႅၵ်ႇ ၸပ်းၸွႆး ဢဝ်တိတ်းၸပ်းၸႂ် ၼိူဝ်ၽွၼ်းယွၼ်ႈဢၼ်ၸွမ်းမႃး ႁဵတ်းၸိူင်ႉၼႆၶႃႈၼႃ။ မၢင်ၵေႃႉၼႆႉ ပေႃးဝႃႈႁဵတ်းၵၢၼ်ၼႆ ၶဝ်ၵေႃႈတေမုင်ႈမွင်းဝႃႈ လူဝ်ႇလႆႈၶိုၼ်းၵႃႈတွပ်ႇတႅၼ်း။ ပေႃးဝႃႈၸွႆႈထႅမ်ပိူၼ်ႈ ပိူၼ်ႈၵေႃႈတေလႆႈၸွႆႈထႅမ်ပၼ်ၶိုၼ်း။ ပေႃးဝႃႈႁဵတ်းလီၼႆၵေႃႈ တေလႆႈလွင်ႈလီတွပ်ႇတႅၼ်းၶိုၼ်းၼႆ မၢင်ၵေႃႉၼႆႉ တေမုင်ႈမွင်းႁဵတ်းၸိူင်ႉၼႆၼေႃႈ။ ပေႃးဝႃႈမုင်ႈမွင်းၼမ်ၼမ်ယဝ်ႉသေ လွင်ႈဢၼ်မုင်ႈမွင်းၼၼ်ႉ မၼ်းဢမ်ႇပဵၼ်မႃးၸွမ်းၼႆၵေႃႈ ႁဵတ်းႁႂ်ႈတိူဝ်ႉၸႂ် ၸႂ်ဢမ်ႇၵျေႃႇဢမ်ႇသိူဝ်းသေၵေႃႈ ဝူၼ်ႉၼမ်ၶမ်ၸႂ်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းၵေႃႉဢၼ်ဢမ်ႇမီးဝူတ်ႈမီးၵၢမ်ႇယဝ်ႉၼၼ်ႉတႄႉၵေႃႈ ၶဝ်တေႁဵတ်းၼႃႈတီႈပုၼ်ႈၽွၼ်းၶဝ်ၼၼ်ႉ လီၼႃႇၼႆၶႃႈၼေႃႈ။ ပေႃးဝႃႈပဵၼ်လုၵ်ႈႁဵၼ်း ၶဝ်ၵေႃႈတေၶတ်းၸႂ်ႁဵၼ်း၊ ပဵၼ်ၶူးသွၼ်ၵေႃႈၶတ်းၸႂ်သွၼ် ႁဵတ်းၸိူင်ႉၼႆၼႃႇ၊ ႁဵတ်းၼႃႈတီႈပုၼ်ႈၽွၼ်းတဵမ်တီႈၶႃႈ။ လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇလႄႈ ၼႂ်းၵူၼ်းႁိမ်းႁွမ်း ၸွမ်းၼင်ႇဢၼ်တီႈၶဝ်ပွင်ပဵၼ်လႆႈၼေႃႈ။ ပေႃးယဝ်ႉၵေႃႈ ၶဝ်ၵေႃႈၶတ်းၸႂ်ၸွႆႈထႅမ်ပိူၼ်ႈ ၸွမ်းၼင်ႇပွင်ပဵၼ်လႆႈ လူၺ်ႈတီႈဢမ်ႇလႆႈမုင်ႈမွင်း လွင်ႈတွပ်ႇတႅၼ်းဢီႈသင်ပွၵ်ႈမႃးၶိုၼ်း ႁဵတ်းၸိူင်ႉၼႆၼေႃႈ။ ၶဝ်တေပဵၼ်ၵူၼ်းတီႈမေႃဝႆႉဝၢင်းၸႂ်ၸိူင်ႉၼၼ်ၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ၶဝ်တေၶတ်းၸႂ်ႁဵတ်းလီ ၵူႈမိူဝ်ႈၵူႈဝၼ်း လူၺ်ႈတီႈဢမ်ႇလႆႈမုင်ႈမွင်းဝႃႈ ႁဝ်းႁဵတ်းလီၼႆႉ ပိူၼ်ႈတေလႆႈႁၼ်ဝႃႈ ႁဝ်းပဵၼ်ၵူၼ်းလီ ၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်းၶေႃႈၼႆႉ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ။ မၢင်ၵေႃႉၼႆႉ ပေႃးဝႃႈႁဵတ်းလီသင်သေမဵဝ်းမဵဝ်းၼႆၵေႃႈ တေၸိူၵ်ႈဢုပ်ႇၸိူၵ်ႈလၢတ်ႈၼႄပိူၼ်ႈ ဢမ်ႇယွမ်းဝႆႉႁေပွၵ်ႈၼႆၶႃႈၼေႃႈ။ မၢင်ၵေႃႉၵေႃႈ ပေႃးဝႃႈႁဵတ်းတၢင်းလီၼႆၵေႃႈ ပိုၼ်ၽႄႈၼေႃႈ ၵႂႃႇၸွႆႈတီႈၼၼ်ႈတီႈၼႆႈ ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းတေမီးဢမ်ႇၸႂ်ႈၶႃႈၼေႃႈ။ ပေႃးယဝ်ႉၵေႃႈ ႁဵတ်းလီၸိူင်ႉၼၼ်ၸိူင်ႉလႂ် တေၶႂ်ႈႁႂ်ႈပိူၼ်ႈၼႆႉယွမ်းႁပ်ႉ ယဝ်ႉၵေႃႈ ပိူၼ်ႈယွင်ႈဢၢမ်းဝႃႈၼႆ ၶဝ်ၵေႃႈတေပိုၼ်ၽႄႈၼႃႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းတီႈဢၼ်မူတ်းဝဵၼ်းမူတ်းၵမ်ၶဝ်ၸိူင်ႉၼႆတႄႉၵေႃႈ ၶဝ်တေဢမ်ႇသူၼ်ၸႂ်ၼႂ်းတွၼ်ႈၼႆႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၶဝ်ၵေႃႈႁဵတ်းၵုသူဝ်ႇတၢင်းလီၼေႃႈ ၸွႆႈထႅမ်ပဵၼ်လၢႆတီႈလၢႆတၢင်း ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၶဝ်ၵေႃႈတေဢမ်ႇၸိူၵ်ႈလၢတ်ႈ တေဢမ်ႇၸိူၵ်ႈပိုၼ်ၽႄႈ ႁဵတ်းယဵၼ်ယဵၼ် ႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ ႁဵတ်းလီပိူဝ်ႈႁႂ်ႈၸႂ်ၵျေႃႇ ၸႂ်မူၼ်ႈၸႂ်သိူဝ်း ၶဝ်ႁဵတ်းလူၺ်ႈမၢၵ်ႇဢူၵ်းႁူဝ်ၸႂ် လူၺ်ႈတီႈဢမ်ႇလူဝ်ႇလႆႈပိုၼ်ၽႄႈ ဢမ်ႇၼၼ်ၵေႃႈ ဢမ်ႇလူဝ်ႇမုင်ႈမွင်းဝႃႈ ပိူၼ်ႈတေယွင်ႈဢၢမ်းႁႃႉ သင်ႁႃႉ ႁဵတ်းၸိူင်ႉၼႆ ၶဝ်တေမီးၼမ်ႉၸႂ်ၸိူင်ႉၼႆၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၼေႃႈ ၶဝ်တေဢမ်ႇမုင်ႈမွင်းၸူၵ်ႈလၢပ်ႈ ဢမ်ႇမုင်ႈမွင်းလွင်ႈၸွႆႈထႅမ်ဢီႈသင်တီႈပိူၼ်ႈၼႆၼေႃႈ။ ပေႃးဝႃႈၵႂႃႇလူႇၵႂႃႇဝႆႈၼႆၵေႃႈ ယွၼ်းသူးသူးတွင်း ႁႂ်ႈလႆႈၸူၵ်ႈလၢပ်ႈဝႃႈ ႁႂ်ႈယၢင်ႇၵေႃႈ ႁႂ်ႈတိူဝ်ႉထီႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ၶဝ်တေဢမ်ႇမုင်ႈမွင်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶဝ်တေဝႆႉၸႂ်ၵျေႃႇၵျေႃႇမူၼ်းမူၼ်း ၸႂ်မဝ်မဝ် ႁဵတ်းၸိူင်ႉၼႆၵူၺ်း ပွင်ႇဝႃႈ ၶဝ်ဢမ်ႇမုင်ႈမွင်းဢီႈသင်တီႈပိူၼ်ႈ ဢမ်ႇမုင်ႈမွင်းလွင်ႈၸွႆႈလွင်ႈထႅမ် ဢမ်ႇမုင်ႈမွင်းတီႈပိူၼ်ႈတေမႃးထွၵ်ႈမၵ်းမႃး ဢီႈသင်ႁေမဵဝ်းၼႆၶႃႈၼေႃႈ။ ၶဝ်ၵေႃႈတေၶတ်းၸႂ်ႁဵတ်းၼႃႈတီႈပုၼ်ႈၽွၼ်းၶဝ် ႁေၵေႃႈယူႇၵႂႃႇႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ၵူၼ်းဢၼ်ဢမ်ႇမီးဝူတ်ႈမီးၵၢမ်ႇယဝ်ႉၼၼ်ႉၼႆႉ ၶဝ်ဢမ်ႇၵူဝ်လွင်ႈတၢင်းတၢႆၼႆ ၶဝ်တေႁၼ်ထိုင်လွင်ႈတၢင်းတၢႆၼႆႉ ပဵၼ်လွင်ႈသၽႃႇဝၵူၺ်းၼႆ။ ၵူၼ်းၵူႈၵေႃႉၼႆႉ ၵိူတ်ႇမႃးယဝ်ႉၵေႃႈ ၵေႃႈယႂ်ႇ ၵႄႇ ၸဵပ်း ထဝ်ႈ ပဵၼ် တၢႆ မၼ်းပဵၼ်သၽႃႇဝ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၶဝ်တိုၵ်ႉမီးသၢႆၸႂ်ယူႇၼႆႉတႄႉၵေႃႈ ၶဝ်ၵေႃႈၶတ်းၸႂ်ဝႆႉဝၢင်းၸႂ် ႁႂ်ႈၸႂ်မဝ် ၸႂ်ၵျေႃႇ ၸႂ်မူၼ်ႈ ၸႂ်သိူဝ်းသေ ၶတ်းၸႂ်ႁဵတ်းလီ တွၼ်ႈတႃႇတူဝ်ၸဝ်ႈၵဝ်ႇလႄႈ ႁဵတ်းလီတွၼ်ႈတႃႇတူင်ႇဝူင်းတူဝ်ၸဝ်ႈၵဝ်ႇ ယွၼ်ႉပိူဝ်ႈတူဝ်ၸဝ်ႈၵဝ်ႇၶဝ်သေလႄႈ ၶဝ်တေဢမ်ႇႁႂ်ႈပဵၼ်ၽေးတေႃႇပိူၼ်ႈ ဢမ်ႇႁႂ်ႈၵူၼ်းတင်းၼမ်လႆႈယၢပ်ႇၽိုတ်ႇ ယွၼ်ႉၵွပ်ႈပိူဝ်ႈဝႃႈၶဝ်ၼႆၶႃႈၼေႃႈ။ ၶဝ်တေမီးပၢႆးဝူၼ်ႉၸိူင်ႉၼၼ်ၼႆၶႃႈ။ ပေႃးဝႃႈႁဝ်းၶႃႈမႃးၼပ်ႉသွၼ်ႇတူၺ်း ႁူမ်ႁူမ်ပွတ်းပွတ်းၵေႃႈ ၵူၼ်းဢၼ်ဢမ်ႇမီးဝူတ်ႈမီးၵၢမ်ႇၼၼ်ႉ ပဵၼ်ၵူၼ်းယူဝ်းယူဝ်းလႄႈ ၸႂ်ယူႇယူဝ်းယူဝ်းတၢၼ်းတၢၼ်း ၸႂ်မဝ်မဝ် ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ပွင်ႇၸႂ်ၶဝ်ႈၸႂ် လွင်ႈပဵၼ်တႄႉ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ၶဝ်တေပဵၼ်ၵူၼ်းတီႈယွမ်းႁပ်ႉလွင်ႈဢၼ်ၵိူတ်ႇၶိုၼ်ႈပိူင်ပဵၼ် ဢမ်ႇဝႃႈတေပဵၼ်လွင်ႈလီႁႃႉ လွင်ႈဢမ်ႇလီႁႃႉ လႄႈၸိူဝ်းၼႆႉ။ ပေႃးယဝ်ႉၵေႃႈ ၶဝ်လိူၵ်ႈတီႈတေဢမ်ႇသၢင်ႈဝူတ်ႈဝဵၼ်းၵၢမ်ႇဢၼ်မႂ်ႇထႅင်ႈၶႃႈၼေႃႈ။ ၶဝ်ၵေႃႈတေၶတ်းၸႂ်ႁၵ်ႉသႃသိၼ် မိူၼ်ၸိူင်ႉၼင်ႇ ဢမ်ႇၶႃႈႁႅမ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ ဢမ်ႇၵူတ်ႉလုၵ်ႈထုၵ်ႇမေးပိူၼ်ႈ ဢမ်ႇပႅတ်ႉလႅၼ်ပိူၼ်ႈ ႁႂ်ႈသုမ်းယႂ်ႇသုမ်းလူင် ပေႃးယဝ်ႉၵေႃႈ ဢမ်ႇၵိၼ်လဝ်ႈမဝ်းမီးသိင်ႇၵျေႃႇ ထိုင်တီႈပေႃးလိုမ်းႁၢင်ႈလိုမ်းတူဝ် ႁဵတ်းၸိူင်ႉၼႆၶႃႈၼေႃႈ။ ႁဵတ်းသင်ၼႆ ဢမ်ႇဝႃႈတေပဵၼ် လွင်ႈဝူၼ်ႉလွင်ႈႁဵတ်းလွင်ႈသၢင်ႈ ၵူႈသမ်ႇသႅၼ်းပိူင် မၼ်းပဵၼ်ၽွၼ်းပၢင်ၵၢၼ်ငၢၼ်း ၵၢၼ်ဢၼ်ဝႃႈၼၼ်ႉ မၼ်းၵေႃႈပွင်ႇဝႃႈ ၵၢမ်ႇဢၼ်ဝႃႈၼၼ်ႉယဝ်ႉၶႃႈ။ ပေႃးဝႃႈႁဵတ်းၵၢၼ်လီ မၼ်းၵေႃႈတေပဵၼ်မႃးၵၢမ်ႇလီ ၸိူင်ႉၼႆၶႃႈဢေႃႈ။ ၶဝ်တေဢမ်ႇႁဵတ်းလွင်ႈဢၼ်ဢမ်ႇလီ ဢၼ်တီႈတေႁဵတ်းႁႂ်ႈပဵၼ်ဝူတ်ႈပဵၼ်ၵၢမ်ႇ ၵိုၵ်းၵပ်းတူဝ်ၶဝ်ၵႂႃႇၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶဝ်တေလူတ်းယွမ်းလွင်ႈတေႃးသ မေႃးႁ လွင်ႈလေႃးၽ လႆႈၸိူဝ်းၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈၽဵၵ်ႉ တိုၵ်းသငတ်းတၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈလႄႈၶႃႈၼႃႇ။ ႁဝ်းၶႃႈၸၢင်ႈၾၢင်ႉတူၺ်းလႄႈၶႃႈၼႃႇ ဝႃႈ ၵူၼ်းႁိမ်းႁွမ်းႁဝ်းၼႆႉ ပဵၼ်ၸိူင်ႉႁိုဝ်ၽွင်ႈ။ လိူဝ်သေၼၼ်ႉၵေႃႈ ႁဝ်းၶႃႈၸၢင်ႈၾၢင်ႉတူၺ်းတူဝ်ၸဝ်ႈၵဝ်ႇႁဝ်းၶႃႈၼေႃႈ ဝႃႈ ၼႂ်းဝၼ်းမိူဝ်ႈၼႆႉၼႆႉ ႁဝ်းပဵၼ်ဝႆႉၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ဢူဝ်း ႁဝ်းၼႆႉယင်းတိုၵ်ႉမီးၸႂ်တေႃးသ မေႃးႁ လေႃးၽ ယူႇလူး ႁဝ်းတေႁိုဝ်ၼႆ ၵူၼ်းႁဝ်းၶႃႈၼႆႉ မၼ်းၸၢင်ႈပဵၼ်ပၢႆလႅၵ်ႈလၢႆႈလႆႈယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။